မႂ်ႇသုင်ၶႃႈ။ မႂ်ႇသုင် ၼႂ်းဝၼ်းထီႉ 17၊ 2 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ၽၢႆႇဢၢႆႈတိုဝ်ႉဢၢႆႈတၼ် ၽၢႆႇဢၢႆႈတိုၵ်းလိူၼ်ၶဝ် တႅမ်ႈတၢင်ႇလူင်း ၼိူဝ်ၽဵတ်ႉၼိူဝ်လၢႆး တင်းၼမ်တင်းလၢႆၶႃႈၼေႃႈ။ ဢၼ်ၸဝ်ႈၶူးဝႃး ပေႃႈသိၼ်ထမ်းႁဝ်းၶႃႈ လႆႈၵျႃႉၵႂႃႇတီႈ ၼမ်ႉယၢင်ႇဢၼ်ၼၼ်ႉ ၼမ်ႉတူၵ်းတၢတ်ႇႁၢႆးပႃသေ လႆႈႁၼ်ဢဝ်မႆႉၵၢၵ်ႇ ၽၢႆးႁိူဝ်းသေ ဢဝ်ငႃသႂ်ႇၵူၼ်းၸိူင်ႉၼၼ်ၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ တေပဵၼ် ပေႃႈၶူးဝႃးသိၼ်ထမ်းႁဝ်းၶႃႈ ဢဝ်ၶွၼ်ႉတဝ်ႉ ပေႃႉသႂ်ႇတီႈလင်ဢၢႆႈ ဢၼ်ၵႂႃႇၵူမ်ႈတၢင်းၼႃႈမၼ်းၸဝ်ႈၼၼ်ႉၼႆၶႃႈၼေႃႈ။ မိူဝ်ႈမၼ်းၸဝ်ႈလႆႈပႆၵႂႃႇႁေ ယဝ်ႉၵၢၼ်ၶဝ်ႈမႃးတီႈ ၵၢၼ်မႃးႁဵတ်းသင်တႄႉ ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵူၺ်းၵႃႈ ပေႃးတေၵၢပ်ႈတေဝႆႈတႄႉ ၵဝ်ၶႃႈႁၼ်ထိုင်ဝႃႈ ၵဝ်ၶႃႈတေႁၼ်ထိုင်ဝႃႈ ႁဝ်းယူႇႁၢင်ႇႁၢင်ႇ ၽၢႆႇ 2 ဝႃး 2 ဝႃးႁေ ဝႆႈၵေႃႈလႆႈၶႃႈၼႃႇ။ မၼ်းယူႇတီႈႁဝ်းၼပ်ႉယမ်လႄႈ ၵူဝ်းၵႂၢႆႇၵူၺ်းၼႆၶႃႈၼေႃႈ။ ဢၼ်ၵၢၼ်ၶဝ်ႈၵႂႃႇ ၸမ်ၸမ်ႁေ တေၵႂႃႇၶၢင်တၢင်းၼၼ်ႉ တေၵၢၼ်ၶဝ်ႈၵႂႃႇႁဵတ်းသင်။ ၵမ်းၼႆႉ ၽၢႆႇဢၢႆႈတိုၵ်းလိူၼ်ၶဝ်ၼႆႉ သမ်ႉမႃးသေၼႄဝႃႈ ပဵၼ်ၸိူင်ႉၼၼ်ၸိူင်ႉၼႆၼႆၶႃႈၼေႃႈ။ ၶႃႈႁဝ်းတႄႉ ၶႃႈႁဝ်းဢမ်ႇလႆႈၵႂႃႇတုမ်ႉတိူဝ်ႉ ၶႃႈႁဝ်းဢမ်ႇလႆႈဝႃႈသင်ၵဝ်။ ၵူၺ်းၵႃႈဝႃႈ ဢၢႆႈတိုၵ်းလိူၼ်ၶဝ်ၸိူဝ်းၼၼ်ႉ ၵွပ်ႈပိူဝ်ႈဝႃႈ တိုၵ်းလိူၼ်ၼႆႉ မၼ်းယူႇၼႂ်းလိၼ် ႁႃၵိၼ်လိၼ်ၵူၺ်းၶႃႈၼႃႇ။ မၼ်းတေဢမ်ႇၶိုၼ်ႈသၢင်ႈၶိုၼ်ႈသုင်လႄႈ ဢမ်ႇႁူႉၸၵ်းတီႈတႅမ်ႇတီႈသုင် ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ဢၼ်ၶႃႈၸၢႆးဝၼ်းၶႂ်ႈလၢတ်ႈ တႅမ်ႈမိူဝ်ႈဝႃးယဝ်ႉ ၵူၺ်းၵႃႈ ဢမ်ႇတၼ်းလႆႈလၢတ်ႈၼႆၶႃႈၼေႃႈ။ ဢမ်ႇတၼ်းလႆႈလၢတ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈတေမီးလွင်ႈမီးတၢင်းမၼ်းၶႃႈၼႃႇ၊ မၼ်းၵေႃႈတေမီးလွင်ႈမီးတၢင်းမၼ်း။ ဢၼ်ၸဝ်ႈပေႃႈသိၼ်ထမ်းၶူးဝႃးႁဝ်းၶႃႈ ပဵၼ်ၸိူင်ႉၼၼ်ၼၼ်ႉၼႆႉ တီႈၼမ်ႉတူၵ်းတၢတ်ႇႁၢႆးပႃၼႆႉ မၼ်းၵေႃႈတေမီးၸဝ်ႈတီႈၸဝ်ႈတၢင်းႁိုဝ် ဢမ်ႇၼၼ် ၸဝ်ႈပႂ်ႉဝၢၼ်ႈပႂ်ႉမိူင်း ဢမ်ႇၼၼ် ၵူၼ်းဢၼ်မႃးပွႆႇၶွင်ဝႆႉႁိုဝ် ၶႂ်ႈယႃႉၸိုဝ်ႈသဵင် ၸဝ်ႈၶူးဝႃးပေႃႈသိၼ်ထမ်းႁဝ်းၶႃႈႁိုဝ်ၼႆ မၼ်းၵေႃႈတေမီးၶႃႈ။ မိူၼ်ၸိူင်ႉၼင်ႇတီႈဢၼ်ဢွၵ်ႇမႃးထမ်ႈမိူဝ်ႈပီလႂ်ၼၼ်ႉၶႃႈ ပေႃးလိုမ်းၵႂႃႇၼေႃႈ။ ဢၼ်ၼၼ်ႉၵေႃႈ မီးၵူၼ်းယႃႉၵူၼ်းၵဝ်း ဢမ်ႇၸႂ်ႈၶႃႈ၊ ပဵၼ်ၸိူင်ႉႁိုဝ်ၶႃႈ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆ ဢၢႆႈတိုၵ်းလိူၼ်ၶဝ်ၼၼ်ႉ ဢၢႆႈတိုၵ်းလိူၼ်ၶဝ်ၼႆႉ ၶဝ်တိုၼ်းပၼ်ပိူၼ်ႈႁၼ်တူဝ်ၶဝ်ၼႃႇ၊ ပႂ်ႉပၼ်ပိူၼ်ႈယဵပ်ႇႁူဝ်ၶဝ်လဵၼ်ႈၸိူင်ႉၼၼ်ၵူၺ်းၶႃႈ။ ဢၢႆႈတိုၵ်းလိူၼ်ၶဝ်ၸိူဝ်းၼၼ်ႉၶႃႈၼေႃႈ၊ ဢၢႆႈႁိုဝ်ဢီႈႁိုဝ်တႄႉၵေႃႈ ႁဝ်းၶႃႈၵေႃႈဢမ်ႇႁူႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈ ၵဝ်ၶႃႈၽိတ်းၸႂ်ၼႆ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ ပေႃးတေႁူႉၸွမ်းငဝ်းလၢႆး ဢၼ်ပိူင်ပဵၼ်မၼ်းတႄႉတႄႉၼႆ မၼ်းတေပဵၼ်မႃးၸိူင်ႉၼၼ် တေပဵၼ်ၵႂႃႇၸိူင်ႉႁိုဝ်ၼႆၼၼ်ႉ တေပဵၼ်မႃးၸိူင်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၼႃႈတီႈၸိူဝ်းၼႆႉၼႆႉ မၼ်းပဵၼ်ၼႃႈတီႈဝႃႉ UWSA လႄႈ မၢၼ်ႈၼႃႈၵမ်ႇ SSPP ၶဝ်သၢမ်ၸုမ်းယူႇဝႆႉလႄႈ ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈလႄႈသင် ဢၼ်ၼၢင်းယိင်းၵႂႃႇယူႇၸမ်ၸဝ်ႈမျၢတ်ႈ ပေႃႈၶူးဝႃးဝုၼ်းၸိုမ်ႉႁဝ်းၶႃႈလႄႈသင်ၼႆႉ ဢၼ်ၼၼ်ႉမၼ်းၸဝ်ႈတိုၼ်းလၢတ်ႈယူႇတႃႇသေႇဝႃႈ ဢမ်ႇၸမ်ၽူႈယိင်းၼႆ။ ၵူၺ်းၵႃႈ ၼၢင်းယိင်းတႆးဝႃႈၶႃႈၼႆႉ ၵမ်ႈၽွင်ႈၼၼ်ႉ ၶႂ်ႈလႆႈၼႃႈၶႃႈ၊ ၶႂ်ႈလႆႈၼႃႈ ထၢင်ႇဝႃႈပိူၼ်ႈတေဢၢမ်းၼႆၶႃႈ။ ၵူၼ်းၸၼ်ႉတႅမ်ႇၼႆႉ မၼ်းႁိုဝ်ၵေႃႈ မၼ်းတိုၼ်းၶိုၼ်ႈသုင်လႆႈၶႃႈလူးၼႃႇ။ ဢၼ်ၼႆႉၵေႃႈ ၶႃႈလၢတ်ႈၼႄၵေႃႈ ဢမ်ႇလႆႈသေၶႃႈၼႃႇ။ ဢေႃႈ ဢၼ်ၼႆႉ လွင်ႈပေႃႈၶူးဝႃး သိၼ်ထမ်းဝုၼ်းၸိုမ်ႉႁဝ်းၶႃႈၼႆၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်ၼႂ်းၶၢဝ်ႇ ဢၼ်ၶၢဝ်ႇၸၢႆးဝၼ်း တေမႃးၵဵပ်းတေႃႉတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ၼႂ်းဝၼ်းမိူဝ်ႈၼႆႉ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇလႄႈ ၶဝ်ႈမႃးတႃႈၶီႈလဵၵ်း ၶဝ်ႈမႃးတၢင်းပုင်ႇပႃႇၶႅမ်ၼႆႉ ၶဝ်ႈမႃးတၢင်းပုင်ႇပႃႇၶႅမ်ၼႆႉၼႆႉၼႃႇ ၶဝ်ႈမႃးတၢင်းၼႃးၵွင်းမူးၼႆႉ ဢၼ်တီႈၼႂ်းၼႃႈတီႈ RCSS ၶဝ်ယူႇၵုမ်းၵမ်ဝႆႉၼၼ်ႉၼႆႉ ၽၢင်ႉသတိၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ၵွပ်ႈသင်လႃႇၼႆ မိူဝ်ႈလဵဝ်ၼႆႉ ၸုမ်းၵႃႉယႃႈ ဢၼ်ယူႇဝႆႉၼႂ်းမိူင်းတႆးပွတ်းႁွင်ႇႁေ ဢၼ်ၸုမ်းမၢၼ်ႈၶဝ် ၸွမ်းၵူတ်ႇလၢင်ႉၽဵဝ်ႈမူၺ်ႉ ၸုမ်းၵျႃႇၽႅၼ်ႉလႄႈသင် ယဝ်ႉၵေႃႈ ၵႂႃႇၵူတ်ႇလၢင်ႉၽဵဝ်ႈမူၺ်ႉၺႃး ၸုမ်းႁူင်းတူမ်ႈယႃႈၸိူဝ်းၼႆႉလႄႈသင်ၼႆ မိူဝ်ႈလဵဝ်ၼႆႉ ၶဝ်ဢၢၼ်းတေႃႉဢွၵ်ႇ ႁႂ်ႈမၼ်းလႆႈၼမ်တီႈသုတ်းၶႃႈ။ ဢၢၼ်းတေႃႉဢွၵ်ႇၼႂ်းမိူင်းတႆး ႁႂ်ႈမၼ်းလႆႈၼမ်တီႈသုတ်း။ ၵူၺ်းၵႃႈ ဢၼ်ၶဝ်ႈၼၼ်ႉသမ်ႉ ၶဝ်ႈတၢင်းမိူင်းထႆးၶႃႈ။ ၶဝ်ႈတၢင်းမိူင်းထႆး ၵမ်းၼႆႉ ပေႃးဝႃႈၽၢၼ်ႇၼႂ်းၼႃႈတီႈ RCSS ၵုမ်းၵမ်ၼႆ ဢၼ်ၼႆႉ ၵူဝ်ၸိုဝ်ႈသဵင် RCSS ႁဝ်းၶႃႈ လႆႈလူႉလႅဝ်ၵႂႃႇၸွမ်းယႃႈမဝ်းၵမ် ဢၼ်လုၵ်ႉတီႈၼႂ်းၼႃႈတီႈဝႃႉ UWSA လႄႈ SSPP ၶဝ်ဢွၵ်ႇမႃးၼၼ်ႉၶႃႈၼႃႇ။ ဢၼ်ၼႆႉ ၶႃႈၶႂ်ႈပၼ်ၽၢင်ႉဢိတ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ပေႃးၶႃႈႁဝ်းပၼ်ၾၢင်ႉၵႂႃႇၸိူင်ႉၼႆယဝ်ႉၼႆ ယႃႇပေဝႃႈၶႃႈႁဝ်း ပဵၼ်ၸႂ် RCSS ႁႂ်ႈဢွၵ်ႇမႃးလၢတ်ႈၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈၸၢႆးဝၼ်း ပဵၼ်ၽၵ်းၵႃႇၵူၼ်းမိူင်းယူဝ်းယူဝ်း ယူႇၽႃႇၵၢင်ဝၢင်းၶိုင်ႈသေ ၸင်ႇၵွႆႈဢွၵ်ႇမႃးလၢတ်ႈၸိူင်ႉၼၼ်ၵူၺ်းၶႃႈ။ ၵွပ်ႈပိူဝ်ႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉၼႆၵေႃႈ မၼ်းၵေႃႈမီးလၢႆၵၢၼ်ၶၢဝ်ႇၶႃႈ။ ပေႃးဝႃႈၶၢဝ်ႇၵေႃႉလႂ်ႁဵတ်းလီၼႆၵေႃႈ ၵဝ်ၶႃႈၵေႃႈဢွၵ်ႇပၼ်ယူႇၼၼ်ႉၶႃႈၼႃႇ။ မၼ်းၸင်ႇပဵၼ်သင်ၶႃႈၼႃႇ။ ၵွပ်ႈပိူဝ်ႈၽၢႆႇၶၢဝ်ႇ ဢၼ်ပဵၼ်ၽၢႆႇၶၢဝ်ႇသိုၵ်းၼၼ်ႉတႄႉ ပေႃးလၢတ်ႈတုမ်ႉတိူဝ်ႉၵၼ်ၼႆ ဢၼ်ၼၼ်ႉမၼ်းတေၽိတ်းၸႂ်ၵၼ်လႆႈ။ မိူၼ်ၸိူင်ႉၵဝ်ၶႃႈၸၢႆးဝၼ်းၼႆႉ ဢမ်ႇၸႂ်ႈၽၢႆႇၶၢဝ်ႇသိုၵ်းၸုမ်းလႂ်ၼႆ ၵဝ်ၶႃႈပဵၼ်ၽၢႆႇၶၢဝ်ႇဢၼ်ၵူၼ်းမိူင်း ၽၢႆႇၶၢဝ်ႇၵေႃႈ ဢမ်ႇၸႂ်ႈၶၢဝ်ႇဢၼ်လိုဝ်းလင်တႄႉတႄႉ၊ ၶၢဝ်ႇၵေႃႈ ဢမ်ႇၸႂ်ႈၵူၼ်းဢၼ်ပိူၼ်ႈႁူႉၸၵ်းၼမ်တႄႉတႄႉၼႆ။ သူၸဝ်ႈဢမ်ႇလူဝ်ႇၵူဝ်ၶႃႈလေႃႈ၊ ပေႃးသူၸဝ်ႈဢမ်ႇလႆႈႁဵတ်းၶႃႈၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်ၵဝ်ၶႃႈဢွၵ်ႇမႃးလၢတ်ႈယူႇၼႆႉၼႆ ၵဝ်ၶႃႈၽိတ်းၸႂ်တၢင်ပေႃႈမႄႈပီႈၼွင်ႉၵူၼ်းမိူင်းၵူၺ်းၶႃႈ၊ ၵဝ်ၶႃႈဢမ်ႇလႆႈၽိတ်းၸႂ်တၢင်တပ်ႉသိုၵ်းလႂ်။ ၵူၺ်းၵႃႈ ၼႂ်းဝၼ်းမိူဝ်ႈလဵဝ်ၼႆႉၼႆ ဢၼ်တီႈၶဝ်တေႃႉယႃႈမဝ်းၵမ်လႄႈ ဢၼ်တိုၵ်ႉၵႂၢတ်ႇလၢင်ႉၽဵဝ်ႈမူၺ်ႉပႅတ်ႈၸုမ်းၵျႃႇၽႅၼ်ႉ တီႈတႃႈၶီႈလဵၵ်းၼၼ်ႉၼႆ လွၵ်းလၢႆးပၢႆးမၢၵ်ႈမီး ၼႂ်းၸုမ်းဢူၺ်းလီပွတ်းႁွင်ႇ ဢၼ်ပဵၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇၼၼ်ႉ တူၵ်းတႅမ်ႇလႄႈ တႃႇတေဢဝ်ယႃႈမႃႉသူင်ႇၶဝ်ႈၵႂႃႇတၢင်းမိူင်းယၢင်းၵေႃႈလီ၊ ပေႃးဝႃႈၶဝ်ႈၵႂႃႇတၢင်းမိူင်းယၢင်းၵမ်းၼႆႉ တေဢဝ်ၶဝ်ႈၵႂႃႇတၢင်း KK ပၢၵ်ႉ ႁိုဝ် ဢၼ်တီႈၼႂ်းၼႃႈတီႈ ၸုမ်းၵျႃႇၽႅၼ်ႉၶဝ်ယူႇမိူဝ်ႈၵွၼ်ႇၼၼ်ႉႁေ ၵူၺ်းၵႃႈ ၸုမ်းသိုၵ်းယၢင်းၶဝ် ပၵ်းၵၢတ်ႇၵွၼ်းၶေႃၵႂႃႇယဝ်ႉ တႃႇတေသူင်ႇၶဝ်ႈတၢင်းမိူင်းထႆးယၢပ်ႇ။ ၵမ်းၼႆႉ တေၶဝ်ႈမႃးထႅင်ႈ တၢင်းၼႃးၵွင်းမူး တၢင်းပုင်ႇပႃႇၶႅမ် ႁူၺ်ႈဢေႃႈ ၶဝ်ႈမႃးတၢင်းမိူင်းလၢင်း ယဝ်ႉၵေႃႈ ၶဝ်ႈမႃးတီႈၸႄႈဝဵင်းမိူင်းၽၢင် ၼႆၶႃႈၼႃႇ။ ယဝ်ႉၵေႃႈ ဢၼ်တီႈၶဝ်ႈမႃးတၢင်းၵဵင်းလၢဝ်းၼႆႉ သမ်ႉတေမႃးတၢင်းလႂ်လႃႇ၊ မၼ်းမႃးတၢင်းၼွင်ဢုၵ်းတီႈၼိုင်ႈ၊ ယဝ်ႉၵေႃႈ မႃးတၢင်းဝဵင်းႁႅင်တီႈၼိုင်ႈ၊ ယဝ်ႉၵေႃႈ ဢၼ်တီႈၶဝ်ႈၵႂႃႇတၢင်းဝဵင်းၽၢင်တီႈၼိုင်ႈၶႃႈၼႃႇ။ ဢၼ်ၼႆႉၶႃႈ ဢၼ်သဵၼ်ႈတၢင်းၵႃႉယႃႈ ဢၼ်ၶဝ်တေႃႉသူင်ႇယႃႈမဝ်းၵမ်ၶဝ်ႈမႃးၼၼ်ႉ ၵွပ်ႈပိူဝ်ႈသင်လႄႈ ၶဝ်တေပိၼ်ႇသဵၼ်ႈတၢင်းၼႆႉလႃႇၼႆ ၵမ်းၼႆႉ ပေႃးႁဝ်းၶႃႈမႃးထတ်းတူၺ်းလီလီ ပေႃးလႆႈၸိုင် ၽၢႆႇတၢင်းမႄႈသၢႆၵေႃႈၶဝ်ႈၶဝ်ႈ၊ ၵူၺ်းၵႃႈ ၽၢႆႇတၢင်းမႄႈသၢႆၼႆႉ ပိူၼ်ႈၵႆႉၺွပ်းလႆႈ ပိူၼ်ႈၵႆႉတီႉလႆႈၼၼ်ႉ ပိၼ်ႇသဵၼ်ႈတၢင်းလမ်းလဵင်း ဢၼ်ဝႃႈၼၼ်ႉၶႃႈၼႃႇ၊ ပိၼ်ႇသဵၼ်ႈတၢင်းတေႃႉၶူၼ်မၼ်းၶဝ်ႈမႃးၼၼ်ႉၶဝ်ၼႃႇ။ ၵမ်းၼႆႉ ဢၼ်တီႈပဵၼ် ဢၼ်ႁူင်းယႂ်ႇထႅင်ႈတီႈၼိုင်ႈၼႆႉ တေပဵၼ်ၶိင်းလူဝ်းမၼ်း၊ ၶိင်းလူဝ်းမၼ်းၼႆႉ တေပဵၼ် ပိူၼ်ႈဝႃႈၸိူင်ႉႁိုဝ်ၶႃႈၼၼ်ႉ၊ ၶိင်းလူဝ်းမၼ်း ဢၼ်ဝႃႈၼႆႉ တေပဵၼ်ၸုမ်းၶႄႇၼႆၵေႃႈၶႃႈ၊ ပဵၼ်ၸုမ်းၶႄႇ ဢမ်ႇၼၼ်ၵေႃႈ တေပဵၼ်ႁူဝ်ၼႃႈၸုမ်းၵႅင်ႉၵျႃႇၽႅၼ်ႉ ၸိူဝ်းၼႆႉႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ တီႈၶိင်းလူဝ်းမၼ်းၼႆႉ ဢၼ်တီႈၶိင်းလူဝ်းမၼ်းၼႆႉ မီးၵၢၼ်ၵႃႉၶၢႆၵူၼ်းၵေႃႈမီး၊ ၵၢၼ်ၵႃႉယႃႈ ၵၢၼ်ၵႃႉၽိတ်းပၵ်းပိူင်မၢႆမီႈ ၵူႈမိူင်းမိူင်း ၸိူဝ်းၼႆႉၵေႃႈမီး၊ မီးတင်းၼမ်ၶဝ်။ ယဝ်ႉၵေႃႈ ဢၼ်ၵႂႃႇႁဵတ်းၵၢၼ်တေႃႇၵၢၼ်လွင်ႈၼႆႉၵေႃႈ မီးၼမ်တႄႉတႄႉၶဝ် တီႈၶိင်းလူဝ်းမၼ်း ဢၼ်ဝႃႈၼႆႉ။ တီႈၶိင်းလူဝ်းမၼ်းၼႆႉ သမ်ႉပဵၼ်ၽႂ်ၵုမ်းၵမ်လႃႇ၊ ပဵၼ်ၸၢဝ်းၶိူဝ်းၶႄႇၵူၺ်းၼင်ႇၵဝ်ႇၶႃႈ၊ ပဵၼ်ၸၢဝ်းၶိူဝ်းၶႄႇၵူၺ်းၼင်ႇၵဝ်ႇ။ ဢၼ်ၼႆႉဢႃႈ ၵွပ်ႈပိူဝ်ႈဝႃႈ ႁႅင်းၶႄႇၼႆႉမၼ်းၼမ်။ ၵမ်းၼႆႉ ႁႅင်းၶႄႇ မိူင်းဢၼ်ပဵၼ်မိူင်းၶႄႇ ၼၵႃးလႅင်ၶဝ် ဢၢၼ်းၵူတ်ႇလၢင်ႉၽဵဝ်ႈမူၺ်ႉပႅတ်ႈ၊ မၼ်းပဵၼ်ၸိူဝ်ႉၶိူဝ်းၶဝ် ၶဝ်တေၽဵဝ်ႈပႅတ်ႈၵမ်းၶိူဝ်းၶိူဝ်းၶဝ်ၸိူဝ်းၼႆႉ။ ၵမ်းၼႆႉ ႁဵတ်းႁိုဝ်လႄႈ မၢၼ်ႈၼႆႉ ဢမ်ႇၶႂ်ႈပွႆႇၽႃႈၼႂ်းမိူင်းတႆးလႃႇ၊ ႁဵတ်းသင်လႄႈ မၢၼ်ႈၼႆႉ ၸုင်ၸၼ်ဢဝ်ၸုမ်းၸၢဝ်းၶိူဝ်း ဢၼ်ၵႂႃႇပဵၼ်မၢၵ်ႇၵၢင်ႇၵွၼ်ႈၶဝ်ၼၼ်ႉ ႁႂ်ႈလႆႈၼမ်ၼမ်လႃႇ။ ၶဝ်တိုၼ်းၶႂ်ႈပၼ်မိူင်းတႆးၼႆႉ ၵတ်းယဵၼ်ၶႃႈ။ ၼိုင်ႈ ဝႃႉသုမ်းႁူင်းတူမ်ႈယႃႈ မၢၼ်ႈၸွႆႈထႅမ်တၢင်းၵၢၼ်ၵႃႉၵၢၼ်ၶၢႆၵူႈလွင်ႈလွင်ႈ လႄႈ ဢဝ်ႁႅင်းငိုၼ်းၸွႆႈထႅမ်ပၼ်သိုၵ်းဝႃႉ UWSA။ ၵမ်းၼႆႉ ဢၼ်တီႈတေတူၵ်းသုမ်းလႄႈ တူၵ်းတႅမ်ႇၼၼ်ႉ တေပဵၼ်ၵူၼ်းၼႂ်းမုၵ်ႉၸုမ်း SSPP ဢၼ်ယၢမ်ႈႁဵတ်း လႄႈ ႁမ်ႉလႆႈငိုၼ်းၼမ်။ ၵမ်းၼႆႉ လၢႆးတူၵ်းတႅမ်ႇမၼ်းၼမ်မႃးၵေႃႈ သမ်ႉတေၺႃးတီႈပေႃႈမႄႈပီႈၼွင်ႉၵူၼ်းမိူင်း တေလႆႈသႂ်ႇၶွၼ်ႇသၢင်းၶွၼ်ႇ ယွၼ်းငိုၼ်းဢၼ်ၼၼ်ႉ ၵူႈပီၵူႈလိူၼ်ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ မၼ်းပဵၼ်ၸိူင်ႉၼႆၶႃႈ။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆ သမ်ႉတေဝႃႈ ႁႅင်းမႂ်းပေႁူႉလႃႇၼႆ သူၸဝ်ႈၵႂႃႇထတ်းတူၺ်းလႄႈ ၼႂ်းၼႃႈတီႈၸိူဝ်းၼႆႉ ဝႃႈမၼ်းပဵၼ်ၸိူင်ႉၼင်ႇၵဝ်ၶႃႈၸၢႆးဝၼ်းဝႃႈၼႆၼႃႇ။ မိူဝ်ႈလဵဝ်ၼႆႉ ဢၼ်ၶဝ်ၵဵပ်းဢဝ်ဝႆႉယူႇၼႆႉၼႆႉ ဢၼ်တီႈၶဝ် လဝ်ႈပၢၼ်ႇဝႃႉလႄႈ လဝ်ႈပၢၼ်ႇၶႄႇၶဝ် ႁူမ်ႈၵၼ်ႁဵတ်း ဢၼ်ၵူၼ်းဢဝ်ႁူမ်ႇလူမ်ႈပၼ်ၼၼ်ႉၼႆႉ သမ်ႉပဵၼ်ၸုမ်းသိုၵ်း SSPP ႁဝ်းၶႃႈ။ ဢၼ်တီႈလႂ်ပိူၼ်ႈမီးၶမ်း တီႈလႂ်မီးၶမ်း တီႈလႂ်ဢမ်ႇမီး တီႈလႂ်မီးၶွင်လီ တီႈလႂ်ပႃႇမႆႉလိူၵ်ႈ ဢၼ်ၼႆႉဝႃႈ လဝ်ႈပၢၼ်ႇဝႃႉလႄႈ လဝ်ႈပၢၼ်ႇၶႄႇ ႁူမ်ႈၵၼ်ႁဵတ်းသေ ၵူၼ်းဢၼ်လႆႈၵိၼ်ဢိတ်းဢွတ်း သမ်ႉပဵၼ်ၼႂ်းၸုမ်းၶူဝ်းၶဵဝ် SSPP ႁဝ်းၶႃႈ။ မိူၼ်ၸိူင်ႉၼင်ႇ ၵေးသီးၼႆႉ တေမူၺ်ႉမူတ်းယဝ်ႉၶႃႈ။ မိူၼ်ၸိူင်ႉၼင်ႇ မေႃႇထၢၼ်ႇႁိၼ်လႄႈသင် တေမူၺ်ႉဢဝ်ၶႃႈ ၼႂ်းၸႄႈဝဵင်းၵေးသီး ယဝ်ႉၵေႃႈ တေလၢမ်းမႃးထႅင်ႈ ၼႂ်းၸႄႈဝဵင်းသီႇပေႃႉထႅင်ႈၶႃႈ။ ပေႃးၸႄႈဝဵင်းသီႇပေႃႉၼႆႉ မူတ်းၵႂႃႇယဝ်ႉ တေလၢမ်းလူင်းမႃးထိုင် ၼႂ်းၸႄႈဝဵင်းလၢႆးၶႃႈထႅင်ႈၶႃႈ။ လွင်ႈၶုတ်းထၢၼ်ႇႁိၼ်ၼႆႉ လွင်ႈထၢၼ်ႇႁိၼ်ၼႆႉၼႆ ၽႂ်လႆႈၼမ်ႉမျၢတ်ႈၼမ်ႉတွၼ်းၼႃႇ လဝ်ႈပၼ်ၶႄႇ လႄႈ ၸုမ်းဝႃႉ UWSA SSPP သမ်ႉပဵၼ်ၵူၼ်းဢဝ်ႁူမ်ႇလူမ်ႈ မီးသဵၼ်ႈတၢင်းပၼ်ႁေ လႆႈၵိၼ်ၼမ်ႉတူၵ်းၼမ်ႉယွတ်ႇ ဢွၼ်ႇမၼ်းဢိတ်းဢွတ်းႁေ ႁဵတ်းၸိူင်ႉၼႆၵူၺ်း။ လွင်ႈတုမ်ႉတိူဝ်ႉ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဝႃႈၼၼ် တွင်ႈယၢမ်ႈဝူၼ်ႉထိုင်ၶႃႈၼႄႇ။ လွင်ႈႁဵတ်းထၢၼ်ႇႁိၼ် လွင်ႈၵႃးတၢင်ႇ ထၢၼ်ႇႁိၼ်သင်သင်ၸိူဝ်းၼႆႉ ၵႂႃႇမူၼ်ႇမုၵ်ႉမၼ်းၵၼ်ၵႂႃႇသဵင်ႈၼၼ်ႉၼႆႉ ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်း ပၢႆးယူႇလီလုၵ်ႈဢွၼ်ႇႁဝ်းၶႃႈ ဢၼ်ပဵၼ်ၼေႃႇတႅၼ်းၶိူဝ်းၶႃႈၼၼ်ႉ မၼ်းၵႂႃႇတိူဝ်ႉၶိူၵ်ႈတီႈၼႆႈ ဢမ်ႇဝႃႈၼမ်ႉ ဢမ်ႇဝႃႈ သၢႆလူမ်း ဢမ်ႇဝႃႈတီႈဢၼ်ႁဝ်းယူႇၼၼ်ႉၼႆႉ မၼ်းတိုၼ်းမီးၽွၼ်းတုမ်ႉယွၼ်ႈယူႇၼႆၼၼ်ႉ SSPP ႁဝ်းၶႃႈ ၸွင်ႇလိုမ်း ၸွင်ႇတၼ်းၶုၵ်းၸႂ်လႆႈၽွင်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပိူၼ်ႈဢဝ်ၵႂႃႇၼၼ်ႉ ဢမ်ႇၸႂ်ႈႁဝ်းမီးၶႃႈ၊ ပိူၼ်ႈမီးၶႃႈဢေႃႈ၊ ႁဝ်းၽၢၼ်ၶႃႈဢေႃႈ။ တီႈယူႇတၼ်းသဝ်းႁဝ်းၶႃႈ ဢဝ်ၵႂႃႇၶၢႆပၼ်ပိူၼ်ႈ၊ ၶွင်ၼိူဝ်လိၼ်တႂ်ႈလိၼ် ဢၼ်မီးၵႃႈၶၼ် ဢဝ်ၵႂႃႇပၼ်ပိူၼ်ႈၸႂ်ႉ။ လွင်ႈတၢင်းဢၼ်ၶိုၼ်ႈယႂ်ႇႁိူဝ်ႈႁိူင်းၼၼ်ႉ မိူင်းပိူၼ်ႈၶႃႈဢေႃႈ၊ ဢမ်ႇၸႂ်ႈမိူင်းႁဝ်း။ ဢၼ်ၼႆႉၶႃႈၼႃႇ။ ၵွပ်ႈပိူဝ်ႈပိူင်ပဵၼ်ၸိူဝ်းၼႆႉၼၼ်ႉ ပိူင်ပဵၼ်ဢၼ်တီႈသူၸဝ်ႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ သမ်ႉထၢမ်ဝႃႈ ႁဵတ်းသင်လႄႈ ၵူၼ်းမိူင်းသမ်ႉသႄႉၽၢႆႇၶူဝ်းၶဵဝ်ယူႇတိၵ်းတိၵ်းလႃႇဢေႈ။ သမ်ႉဢမ်ႇၵမ်ႉထႅမ်ပၼ်ႁႅင်းၶဝ်လႃႇ၊ ၶဝ်ၵၼ်ႉၶတ်းၸႂ်၊ ၶဝ်ၵၼ်ႉၶတ်းၸႂ် ဢၼ်ဝႃႈၼၼ်ႉ ၶတ်းၸႂ်လွင်ႈသင်ၶႃႈ။ ၶတ်းၸႂ်လွင်ႈဢၼ်လႂ်။ ယဝ်ႉ ဢၼ်ၶဝ်ႁဵတ်းၼၼ်ႉ ၸွႆႈထႅမ်ၽႂ်၊ ႁႄႉၵင်ႈပၼ်ၸုမ်းလႂ်၊ ဢဝ်ၵႂႃႇဢၼ်လႂ် ဢၼ်ၼၼ်ႉၶဝ်ၼႃႇ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉၼႆ ၸွင်ႇလီၸၢၼ်ႈၶႃႈ။ ၸွင်ႇလီၸၢၼ်ႈၶႃႈ၊ လီၸၢၼ်ႈၶႃႈဢေႃႈ။ ၵိၼ်ၶဝ်ႈတႆး ႁဵတ်းၵၢၼ်ပိူၼ်ႈ၊ ၵဵပ်းလုၵ်ႈလၢၼ်တႆး ၵႂႃႇဢဝ်ႁူမ်ႇလူမ်ႈပိူၼ်ႈ၊ ဢၼ်ၼႆႉ တွင်ႈလီၽိတ်းၸႂ်ၶႃႈႁိုဝ်။ ၵွပ်ႈပိူဝ်ႈဝႃႈ ၵၢၼ်ႁဝ်းၶႃႈၼၼ်ႉ မၼ်းမီးယူႇယဝ်ႉ၊ လွင်ႈႁဝ်းတေႁဵတ်းပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼၼ်ႉ မီးယူႇယဝ်ႉ။ ဢမ်ႇၸႂ်ႈဝႃႈ တပ်ႉသိုၵ်းၼႆႉ ပဵၼ်ၸဝ်ႈၵူၼ်းမိူင်းၸႂ်ႈၶႃႈ။ ၵူၼ်းမိူင်းၼႆႉ ပဵၼ်ၸဝ်ႈ ပဵၼ်ၶုၼ်တပ်ႉသိုၵ်းၶဝ်။ ၵူၺ်းၵႃႈ တပ်ႉသိုၵ်းဢၼ်ဝႃႈၼႆႉ သမ်ႉဢဝ်ဢႃႇၼႃႇမႃးၵွင်ႈသေ သမ်ႉၶႂ်ႈၶိၼ်ႁဵတ်းၶုၼ်ၵူၼ်းမိူင်းၶႃႈ ၼႂ်းဝၼ်းမိူဝ်ႈၼႆႉ။ တပ်ႉသိုၵ်းဢၼ်ဝႃႈၼႆႉ မၼ်းလႆႈလဵင်ႉၶဝ်ႈၵူၼ်းမိူင်း၊ မၼ်းလႆႈဢဝ်လုၵ်ႈလၢင်းၵၢင်တဝ်ႈမၼ်း မႃးႁဵတ်းၵၢၼ်ပၼ်ၵူၼ်းမိူင်း ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈတပ်ႉသိုၵ်းၼႆႉၼႆ မၼ်းပဵၼ်ၵိၼ်ၸၢင်ႈၵူၼ်းမိူင်းၵူၺ်း၊ မၼ်းပဵၼ်ဢၼ်ၵိၼ်ၸၢင်ႈၵူၼ်းမိူင်းၵူၺ်း၊ ဢမ်ႇၸႂ်ႈၸဝ်ႈ ဢမ်ႇၸႂ်ႈပဵၼ်ၶုၼ်ၵူၼ်းမိူင်း။ ႁႂ်ႈပွင်ႇၸႂ်တီႈၼႆႈၽွင်ႈၶႃႈ။ ဢၼ်လၢတ်ႈဝႃႈ ၵမ်ၵွင်ႈႁႂ်ႈႁဵတ်းၵၢၼ်တႃႇၸိူဝ်ႉၸၢတ်ႈဢိူဝ်ႈ ဢၼ်ဝႃႈၼၼ်ႉ တႃႇလၢတ်ႈဝႃႈ ႁဝ်းၵမ်ၵွင်ႈႁေ ဢၼ်ႁဵတ်းပၢႆးမၢၵ်ႈမီး တႃႇတူဝ်ၸဝ်ႈၵဝ်ႇ တႃႇလုၵ်ႈလၢင်းၼၢင်းမေးတူဝ်ၸဝ်ႈၵဝ်ႇ တေမႅၼ်ႈႁႅၼ်ႇလိူဝ်ပိူၼ်ႈၼၼ်ႉၼႆ ဢၼ်ၼႆႉလၢတ်ႈသိုဝ်ႈသိုဝ်ႈႁေၶႃႈၼႃႇ။ ၵူၼ်းႁဝ်းၶႃႈၼႆႉ မၼ်းႁဵတ်းၸိူင်ႉႁိုဝ်ၵေႃႈ မၼ်းတေလႆႈၸိူင်ႉၼၼ်ၵူၺ်း။ ၼႂ်းမိူင်းၵူၼ်းလူင်ၼႆႉ မၼ်းမီးသင်မၼ်ႈၵိုမ်းလႆႈၶႃႈ။ ပေႃးပီႈၼွင်ႉၶဝ်ၶႂ်ႈႁူႉ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးမၼ်း မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇႁဝ်းၶႃႈ၊ မိူၼ်ၸိူင်ႉၼင်ႇ ဢၼ်တီႈႁဝ်းၶႃႈလႆႈႁွတ်ႈထိုင်၊ မိူၼ်ၸိူင်ႉၼင်ႇ ၵူၼ်းမိူင်းႁဝ်းၶၢင်းပွင်ၶၢင်းယူႇၼၼ်ႉၼႆႉ တွင်ႈၶဝ်ၸဝ်ႈသမ်ႉ ယၢမ်ႈမုင်ႈႁၼ်တူၺ်းသေပွၵ်ႈၶႃႈ။ ဢၼ်ၼႆႉၶႃႈဢေႃႈ ၼႃႇ ဢၼ်ၼႆႉၶႃႈ။ ၵွပ်ႈဝႃႈ ပိူင်ပဵၼ်ၸိူဝ်းၼႆႉၼၼ်ႉ ပိူင်ပဵၼ်ၵၢၼ်ဢၼ်ႁဝ်းၶႃႈ ၵူၼ်းမိူင်းၶႂ်ႈလႆႈတီႈတပ်ႉသိုၵ်းဝႃႈ ႁႂ်ႈႁႄႉၵင်ႈပၼ် ၶၢဝ်းၽုၵ်ႇၶၢဝ်းသွမ်ႈလႄႈသင် ၶၢဝ်းႁဵတ်းၵိၼ်ႁႃလဵင်ႉတွင်ႉလႄႈသင် ယႃႇပေတေပၢင်တိုၵ်း ယႃႇပေၵဵပ်းသိုၵ်း ယႃႇပေၵဵပ်းသိူဝ် ယႃႇပေဢဝ်လုၵ်ႈလၢင်းၵၢင်တဝ်ႈႁဝ်းၶႃႈ ၵႂႃႇၶၢမ်ႇပိုၼ်ႉ ႁဵတ်းၸိူင်ႉၼၼ်ၸိူင်ႉၼႆ ဢၼ်ၼႆႉၶႃႈ ၼႃႇ မၼ်းပဵၼ်ၸိူင်ႉၼႆၶႃႈ။ ၵွပ်ႈပိူဝ်ႈဝႃႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈၵဝ်ၶႃႈၵျႃႉ ဢမ်ႇၸႂ်ႈဝႃႈၵဝ်ၶႃႈၵတ်ႉၶႅၼ်ႇ။ ၵူၺ်းၵႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တေလၢတ်ႈႁႃႉဢမ်ႇလၢတ်ႈၼႆ ၼၼ်ႉမၼ်းယူႇတီႈၶဝ်ၶႃႈ။ မၼ်းယူႇတႂ်ႈတႃတင်းမူတ်း။ ၵူၺ်းၵႃႈ ဢၼ်ႁဝ်းၶႃႈလၢတ်ႈၵႂႃႇၼႆႉ မၼ်းမီးသင်လႃႇ၊ ဢမ်ႇမီးသင်ၶႃႈ ၼႃႇ၊ ဢမ်ႇမီးသင်။ ဢၼ်သူၸဝ်ႈပဵၼ်ႇပႅင်ႇ ပဵၼ်ႇပႆႇလႅၵ်ႈလၢႆႈႁေ မူၼ်ႉမႄးၶိုၼ်းၼၼ်ႉ ဢမ်ႇမီးသင်ၶႃႈ။ ဢၼ်ၼႆႉၵူၺ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၸိူဝ်းၼႆႉ ဢမ်ႇၸႂ်ႈဝႃႈ ၶႂ်ႈသႄႉသူၸဝ်ႈ။ လွင်ႈဢၼ်ဝႃႈသႄႉသူၸဝ်ႈၼၼ်ႉ မၼ်းတေမီးမႃးၸိူင်ႉႁိုဝ်လႃႇ။ မၼ်းတေမီးမႃး လွင်ႈဢၼ်သူၸဝ်ႈပႅင်းၸင်းသေ ထၢမ်ၽဝ်ႁိူၼ်းၽဝ်ယေး ၽဝ်ပႅတ်ႈဢုၵ်ႉၸႃႇပႅတ်ႈသေ ၵူၼ်းမိူင်းၵႃႈၼၼ်ႉၵူၺ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးၵဵပ်းတေႃႉတႆႈၶႆႈၼႄ ပီႈၼွင်ႉၶဝ်ၵႂႃႇထႅင်ႈဢိတ်းၼိုင်ႈၼႆၶႃႈၼေႃႈ။ မိူဝ်ႈဝႃးဝႃႈ တေမႃးၽတ်းႁေႃးၼႄ ပီႈၼွင်ႉၶဝ်ၼႆႉ ဢမ်ႇလႆႈၽတ်းႁေႃးၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉလႆႈ မိူဝ်ႈၼႂ်းဝၼ်းထီႉ 15 ၼၼ်ႉၶႃႈၼေႃႈ။ တပ်ႉသိုၵ်းထႆးလႄႈ ၸုမ်းတေႃႉယႃႈမဝ်းၵမ် ပိုတ်းယိုဝ်းၵၼ်တီႈ လႅၼ်လိၼ် ၼႂ်းၸႄႈဝဵင်းမိူင်းၽၢင် သိမ်းလႆႈပိူဝ်ႉယႃႈမႃႉ 14 ပိူဝ်ႉယဝ်ႉ။ ဝၼ်းထီႉ 15 2 လိူၼ် ပီ 2026 ၶိုဝ်းလိူၼ်ၼႆႉၶႃႈၼေႃႈ။ ၸဝ်ႈၼႃႈတီႈ တပ်ႉႁူမ်ႇလူမ်ႈလႅၼ်လိၼ် ၼႂ်းၸႄႈဝဵင်းမိူင်းၽၢင် ၸႄႈတွၼ်ႈၵဵင်းမႂ်ႇ မိူင်းထႆးပွတ်းၼိူဝ်ၼၼ်ႉ လႆႈမီးလွင်ႈပိုတ်းယိုဝ်းၵၼ် တင်းၸုမ်းပိုတ်ႇသူင်ႇယႃႈမဝ်းၵမ် ၸုမ်းၼိုင်ႈသေ ၽၢႆႇၸုမ်းတေႃႉသူင်ႇယႃႈမဝ်းၵမ် တၢႆႁႃႈၵေႃႉ သိမ်းလႆႈပိူဝ်ႉယႃႈမႃႉ 14 ပိူဝ်ႉ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 14 2 လိူၼ် ပီ 2026 ယၢမ်းၵၢင်ၼႂ်လႃႈ မွၵ်ႈ 11 မူင်းၼၼ်ႉ ၽွင်းသိုၵ်းထႆး ၸုမ်းတပ်ႉပႂ်ႉလႅၼ်လိၼ် ဢွၵ်ႇတူင်ႉၼိုင်လဵပ်ႈယၢမ်း ယူႇၸွမ်းႁိမ်းႁွမ်း ၶႅပ်ႇမႄႈၼမ်ႉ ၼႂ်းပိုၼ်ႉတီႈ ဝၢၼ်ႈသၼ်ၸူႉ ဢိူင်ႇမွၼ်ႉပိၼ်ႇ ၸႄႈဝဵင်းမိူင်းၽၢင် ၸႄႈတွၼ်ႈၵဵင်းမႂ်ႇၼၼ်ႉသေ ၸင်ႇသမ်ႉလႆႈထူပ်းႁၼ် ၸုမ်းၵူၼ်းတေႃႉသူင်ႇယႃႈမဝ်းၵမ် ၶဝ်ႈမႃးၼႂ်းၽင်ႇလႅၼ်လိၼ်ထႆးသေ ၽၢႆႇသိုၵ်းထႆး လႆႈပႂ်ႉႁႄႉႁၢမ်ႈ ယွၼ်ႉၵူတ်ႇထတ်းလႄႈ ႁဵတ်းႁႂ်ႈလႆႈပဵၼ်ပၢင်တိုၵ်းၵၼ် တင်းၸုမ်းၵူၼ်းပိုတ်ႇယႃႈမဝ်းၵမ် ႁိုင်မွၵ်ႈ 5 မိၼိတ်ႉၼႆယဝ်ႉ။ ယဝ်ႉၵေႃႈ ၼင်ႇႁိုဝ် တေၵူတ်ႇထတ်း ၼႂ်းပိုၼ်ႉတီႈ ၸႄႈဝဵင်း တီႈလႂ်လႆႈၼၼ်ႉ ယွၼ်ႉပိူဝ်ႈဝႃႈ ၸုမ်းတေႃႉသူင်ႇယႃႈမဝ်းၵမ်ၼၼ်ႉ မီးၵွင်ႈၵၢင်ႇလႄႈ ၽူႈၵွၼ်းတပ်ႉထႆး လႆႈၸီႉသင်ႇ ႁႂ်ႈသူင်ႇထႅမ်ႁႅင်း ၶဝ်ႈၼႂ်းပိုၼ်ႉတီႈၼၼ်ႉ ထႅင်ႈသွင်ၸုမ်းသေ ၶဝ်ၵႂႃႇလွမ်ႉဝႅတ်ႉ ႁွပ်ႇဝႆႉ တီႈဢၼ်လႆႈပိုတ်းယိုဝ်းၵၼ်ၼၼ်ႉသေ ၸင်ႇတိူဝ်ႉႁႃၺႃးလႆႈၶဝ်ႈၵူတ်ႇထတ်းတူၺ်း မိူဝ်ႈယၢမ်းၵၢင်ၼႂ်ၸဝ်ႉ ဝၼ်းထီႉ 15 2 လိူၼ် ပီ 2026 ၼႆႉၵူၺ်း ဝႃႈၼႆ။ မိူဝ်ႈၸဝ်ႈၼႃႈတီႈသိုၵ်းထႆးၶဝ် ၶဝ်ႈၵူတ်ႇထတ်းၼႂ်းၵႄႈတူင်ႇဝူင်း 2 ၵီႇလူဝ်ႇမီႇတႃႇၼၼ်ႉ မိူဝ်ႈတႄႇမၼ်းလႆႈႁၼ်တူဝ်တၢႆ ၸုမ်းတေႃႉယႃႈမဝ်းၵမ်ႁႃႈၵေႃႉသေ ဢမ်ႇၵႃး လႆႈထူပ်းပႃးတင်းထူင်ပိူဝ်ႉယႃႈမႃႉတင်းၼမ် ဝၢင်းမၢၵ်ႇမိုဝ်းဝႆႉယူႇၸွမ်း တၢပ်ႈလွႆၼၼ်ႉ 14 ပိူဝ်ႉ ၼႂ်းထူင်ၵေႃႇသၢၼ်ႇ ဢၼ်လတ်းႁဵတ်းပဵၼ်ထူင်ပိူဝ်ႉၼၼ်ႉ မီးယႃႈမႃႉတင်းမူတ်း ဢမ်ႇယွမ်း 1,400,000 မဵတ်ႉၼႆယဝ်ႉ။ ယၢမ်းလဵဝ် ၽူႈၵွၼ်းတပ်ႉသိုၵ်းထႆး လႆႈဢွၼ်ဢဝ်ၸဝ်ႈၼႃႈတီႈလၢႆလၢႆၽၢႆႇ ၶဝ်ႈၵူတ်ႇထတ်းတူၺ်းယႃႈမဝ်းၵမ် ၼႂ်းပိုၼ်ႉတီႈၼၼ်ႉသေ ႁူပ်ႉႁၼ် သတ်းပၢင်သပ်းၸႅင်ႈၶဝ်ႈၵႂႃႇ လၢတ်ႈၼႄပႃးတင်း လွင်ႈဢၼ်ပိုတ်းယိုဝ်းၵၼ်တင်းၸုမ်းတေႃႉယႃႈမဝ်းၵမ် လႄႈ သိမ်းလႆႈယႃႈမဝ်းၵမ်ၼၼ်ႉသေ ဢဝ်ၶူဝ်းၶွင်ဢၼ်သိမ်းလႆႈၼၼ်ႉ သူင်ႇၵႂႃႇၸူး ပလိၵ်ႈၽၢႆႇၵူတ်ႇထတ်း ၼႂ်းဝဵင်းမိူင်းၽၢင် တေသိုပ်ႇႁဵတ်းၸွမ်းၼင်ႇမၢႆမီႈၵႂႃႇထႅင်ႈၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇပိုၼ်ၽႄႈဝႆႉ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးထႅင်ႈ လွင်ႈၼႆႉၵေႃႈ တေပဵၼ်ယႃႈမႃႉထႅင်ႈ ၶၢဝ်ႇၸဵင်းမႆႇၼိဝ်း ဢွၵ်ႇဝႆႉၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 16 မိူဝ်ႈၼႂ်းဝၼ်းထီႉ 16 2 လိူၼ် ပီ 2025။ ဢၼ်ၼႆႉၵေႃႈ တၢင်းၽၢႆႇၸဝ်ႈၼႃႈတီႈထႆးၶဝ် ၺွပ်းလႆႈယႃႈမႃႉ ဢၼ်ၼမ်သေပိူၼ်ႈ ထႅင်ႈၵမ်းၼိုင်ႈ ဢဝ်သုၵ်ႉသႂ်ႇ ဢဝ်သိူင်ႇသႂ်ႇၼႂ်းလူတ်ႉ ၼႂ်းၵႃး ဢၼ်ပဵၼ်ၵႃးတႅင်ႇၼၼ်ႉသေ ဢမ်ႇၽၢင်တႃ တႃႇတေပိၵ်ႉ ႁႄႉၵင်ႈသၢႆတႃ ၽၢႆႇၸဝ်ႈၼႃႈတီႈၶဝ်သေ တေႃႉသူင်ႇၶၢမ်ႈမႃးတီႈလၢၼ်ႇတူတ်ႇပိုၼ်ႉတီႈ ၵဵင်းလၢဝ် ၵွင်ၵမ်လင်း ဢၼ်တီႈပဵၼ်ၸဝ်ႈၼႃႈတီႈၽၢႆႇထႆးၶဝ် ပႂ်ႉတီႉၺွပ်းယိုတ်းလႆႈ ၽွမ်ႉဢဝ်ၺွပ်းလႆႈတူဝ်ၽူႈတေႃႉသူင်ႇ ၺွပ်းလႆႈၽူႈတေႃႉသူင်ႇၼိုင်ႈၵေႃႉ ယွမ်းႁပ်ႉဝႃႈ လႆႈၵႃႈၸၢင်ႈ 1 ပၢတ်ႇ 1 ပၢတ်ႇၼႆႉ လႆႈဢဝ် ယွၼ်းၼွမ်းၶႃႈ 1 ပၢတ်ႇ လႆႈၵႃႈၸၢင်ႈ 15,000 ဝၢတ်ႇ မိူဝ်ႈသူင်ႇထိုင်ပၢႆတၢင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ယႃႈမႃႉ ဢၼ်လႆႈၼမ်တႄႉတႄႉ 9,970,000 မဵတ်ႉ ၵမ်းလဵဝ်ၼႆၶႃႈ။ ပဵၼ်ၸိူင်ႉႁိုဝ်ၶႃႈၼၼ်ႉ မိူဝ်ႈလဵဝ်ၼႆႉတႄႉ ဢၼ်ၶႂ်ႈႁွင်ႉႁႆႈၵေႃႈႁွင်ႉႁႆႈ ၵွပ်ႈသင်လႄႈၼႆ ဢၼ်ၸႃႉၶဝ်ၸိူဝ်းၼႆႉၶႃႈ ဢၼ်ၼႆႉၶႃႈ တွင်းပီႈၼွင်ႉၶဝ်ႁူႉၶႃႈၼႄႇ။ မိူဝ်ႈလဵဝ်ၼႆႉ ဢၼ်တီႈၽၢႆႇတၢင်းၵူၼ်းတေႃႉသူင်ႇယႃႈမဝ်းၵမ်လႄႈ ဢၼ်ဢဝ်မႃးဝႆႉယူႇၸွမ်းၶဵတ်ႇလႅၼ်လိၼ်ၸိူဝ်းၼႆႉ ထၢင်ႇဝႃႈ ဢၼ်တီႈၸွမ်းလႅၼ်လိၼ် တင်းတီႈၼႃႈတီႈမိူင်းၽူင်းလႄႈသင် ဢၼ်ပဵၼ်ၸွမ်းဝတ်ႉဝႃးၽႃသိူဝ်ႇ ဢၼ်ပဵၼ်ၵျွင်းလူင် ပေႃႈၶူးဝႃးဝုၼ်းၸိုမ်ႉႁဝ်းၶႃႈၼၼ်ႉလႄႈသင်ၼႆႉ ၸုမ်းတေႃႉသူင်ႇယႃႈမဝ်းၵမ်ၼႆႉ ဝူၼ်ႉဝႃႈ တီႈဢၼ်ၸိူဝ်းၼႆႉၼႆႉ ပဵၼ်တီႈဢၼ်လွတ်ႈၽေးၼႆလႄႈ ၶဝ်ၸင်ႇလႆႈတေႃႉဢဝ်မႃးသိူင်ႇသွၼ်ႈသိမ်းဝႆႉ တင်းၼမ်တင်းလၢႆၶႃႈ။ တႃႇတေတေႃႉၶဝ်ႈၾင်ႇထႆးၼၼ်ႉ တေမီးၸုမ်းပျီႇတူႉၸိတ်ႉ ဢၼ်ပဵၼ်မၢၼ်ႈ ပျီႇတူႉၸိတ်ႉမၢၼ်ႈ ဢၼ်ယူႇတီႈမိူင်းၽူင်းၼႆႉ ပဵၼ်ၵေႃႉဢဝ်ၶၢမ်ႈတႃႈပၼ်ၼႆ။ ဢၼ်ၼႆႉ ပီႈၼွင်ႉၶဝ်ပႆႇႁူႉၵွၼ်ႇၶႃႈယူဝ်ႉၼေႃႈ။ ပေႃးႁူႉၵေႃႈ ယွၼ်းၼွမ်း၊ ပေႃးဢမ်ႇႁူႉၼႆၵေႃႈ ပဵၼ်ပျီႇတူႉၸိတ်ႉမၢၼ်ႈၵမ်းသိုဝ်ႈၶႃႈ။ ၵမ်းၼႆႉ ပေႃးႁဝ်းၶႃႈလၢတ်ႈၸိူင်ႉၼႆၼႆ မိူၼ်ၸိူင်ႉၼင်ႇ ႁဵတ်းသင်လႄႈ ၶူးဝႃးပေႃႈသိၼ်ထမ်းႁဝ်းၶႃႈ ဢမ်ႇၶႂ်ႈယူႇတီႈမိူင်းၽူင်းလႃႇ။ မၼ်းမီးလွင်ႈမီးတၢင်းမၼ်းၶဝ်။ ပေႃးပီႈၼွင်ႉႁဝ်းၶဝ်ဢမ်ႇႁူႉသမ်ႉ တေဝႃႈ ဝုၼ်ၸဝ်ႈ ဢၼ်ၶဝ်ၼႄးၼႆႉ ပဵၼ်ၽၢႆႇ RCSS လႄႈ ပေႃႈၶူးဝႃးသိၼ်ထမ်း ဝုၼ်းၸိုမ်ႉႁဝ်းၶႃႈၼႆႉ ၽၢႆႇတၢင်းပုၼ်ႉၼႆႉ ၵႆႉၼႄးၼႃႇၶႃႈၼႃႇ။ ၵွပ်ႈၼၼ်လႄႈ ဢၼ်ၶဝ်ၼႄးၼၼ်ႉ မၼ်းၵေႃႈပဵၼ်လွင်ႈတႄႉၶႃႈ။ ၵူၺ်းၵႃႈ လွင်ႈတႄႉဢၼ်ဝႃႈၼၼ်ႉ ပိူၼ်ႈလၢတ်ႈၶဝ် ပိူၼ်ႈႁႄႉႁၢမ်ႈၶဝ် ၶဝ်ၼိုင်ႈၶႅၼ်းႁဵတ်းသႂ်ႇၶႃႈ ၸွမ်းၸိူင်ႉၼႆ။ ဢၼ်ဢဝ်မႃးၼၼ်ႉ ဢမ်ႇၸႂ်ႈပိူၼ်ႈၸႂ်ႈၽႂ်ၶႃႈ၊ ပဵၼ်ၸုမ်းတပႄးလုၵ်ႈၼွင်ႉပွတ်းႁွင်ႇၼႆႉ ဢၼ်တီႈမႃးပွင်ႇမိူင်းတႆးပွတ်းၸၢၼ်းၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ၸွင်ႇလီၸၢၼ်ႈ ၸွင်ႇလီမိူဝ်ႇ ၸွင်ႇလီဢိမ်ႇၶႃႈၼႆ ပီႈၼွင်ႉၶဝ်ဝူၼ်ႉတူၺ်းၶႃႈၼႆ။ ၵၢၼ်ဢၼ်ပိူၼ်ႈၼႄးႁဝ်း လႄႈ ၵၢၼ်ဢၼ်ပိူၼ်ႈဝႃႈႁင်းႁဝ်း ၵၢၼ်ဢၼ်ပိူၼ်ႈႁႄႉႁၢမ်ႈႁဝ်း ၵၢၼ်ဢၼ်ပိူၼ်ႈဢမ်ႇၶႂ်ႈၵဵဝ်ႇၶွင်ႈၸွမ်းယႃႈမဝ်းၵမ်ၼႆႉ မၼ်းပဵၼ်ၸိူင်ႉႁိုဝ်ၼႆ သူၸဝ်ႈတမ်းပႆႇႁူႉတီႈပွင်ႇမၼ်း။ သမ်ႉၼႄဝႃႈ မႂ်းလၢတ်ႈယူႇပႅပ်ႈပႅပ်ႈၼၼ်ႉ မႂ်းလႆႈၵိၼ်သင်ဢႃႈ။ ၵဝ်ၶႃႈလႆႈၵိၼ်ၶဝ်ႈၵဝ်ၶႃႈဢေႃႈ။ ၵဝ်ဢမ်ႇၵႂႃႇယွၼ်းၵိၼ်ၶဝ်ႈသူၸဝ်ႈလူး။ ၵဝ်ၶႃႈဢမ်ႇလႆႈၵႂႃႇလွၵ်ႇလႅၼ်ၵိၼ်ၶဝ်ႈၽႂ်လူး။ တေဝႃႈႁိုဝ်ၶႃႈလႃႇ။ ၵမ်းၼႆႉ ပေႃးဝႃႈမိူဝ်ႈၽုၵ်ႈ ယွၼ်းၼွမ်းၶႃႈ မိူဝ်ႈၽုၵ်ႈႁိုဝ် ၼႂ်းဝၼ်းထီႉ 18 ၼၼ်ႉ ၶႃႈႁဝ်းတေၵဵပ်းဢဝ်ၶၢဝ်ႇ ၼႂ်းၸႄႈဝဵင်းသီႇပေႃႉလႄႈ တီႈၸႄႈဝဵင်းၵေးသီးၼႆႉ မႃးတေႃႉတႆႇၶႆႈၼႄပီႈၼွင်ႉၶဝ်ထႅင်ႈ။ မီးၶၢဝ်ႇထႅင်ႈလၢႆလွင်ႈၶႃႈ ဢၼ်ပီႈၼွင်ႉၶဝ်ပႆႇလႆႈႁူႉပႆႇလႆႈႁၼ်ၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်ပီႈၼွင်ႉၶဝ်ပႆႇလႆႈႁူႉပႆႇလႆႈႁၼ် လႄႈ ဢၼ်ပီႈၼွင်ႉႁဝ်းၶဝ်လႆႈထူပ်းၺႃးတၢင်းယၢပ်ႇၽိုတ်ႇယူႇၸိူဝ်းၼၼ်ႉ ၵူၼ်းမိူင်းတႆးႁဝ်းၶဝ် ၵမ်ႈပႃႈၼမ်တေဢမ်ႇႁူႉၶႃႈ။ ၵူၼ်းမိူင်းတႆးႁဝ်းၶဝ် ၵမ်ႈပႃႈၼမ်တေဢမ်ႇႁူႉ။ ႁဵတ်းသင်လႄႈ ဢၼ်တီႈၵူၼ်းမိူင်းတႆးပွတ်းႁွင်ႇ ပွတ်းလႃႈသဵဝ်ႈ ၼမ်ႉပွင်ႇဝႃႈ မိူင်းယဵၼ်ဝႃႈ ၼမ်ႉတူႈ မိူင်းယႆ ၸႃႉၵႂႃႇၸိူဝ်းၼႆႉ ၵမ်ႈၽွင်ႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းသီႇပေႃႉ ၵျွၵ်ႉမႄးၸိူဝ်းၼႆႉ ဢၼ်လႆႈပၢႆႈမႃးယူႇမိူင်းတႆးပွတ်းၸၢၼ်းၼၼ်ႉ ထၢမ်ဝႃႈ တွင်းသူၶႂ်ႈမိူဝ်းၶိုၼ်းႁႃႉၼႆ ဢမ်ႇၶႂ်ႈမိူဝ်းၶႃႈၼႃႇ ဢမ်ႇၶႂ်ႈမိူဝ်း။ ၵွပ်ႈသင်လႄႈ ၶဝ်ဢမ်ႇၶႂ်ႈမိူဝ်းလႃႇ။ ၵွပ်ႈပိူဝ်ႈဝႃႈ SSPP ယၢမ်ႈလၢတ်ႈၶဝ်ဝႃႈ ၸႃႉဢၼ်ပဵၼ်ၸႂ် RCSS ၼၼ်ႉ ပေႃး RCSS ဢမ်ႇယူႇယဝ်ႉ သူတေႁူႉၵူၺ်းၼႆ SSPP ၶဝ်ႁဵတ်းၼႄတႄႉဢေႃႈၶႃႈ ပၢတ်ႈၼၼ်ႉၵေႃႈၼႃႇ။ ဝၢၼ်ႈလႂ်ပဵၼ်ၸႂ် RCSS ဝၢၼ်ႈလႂ် RCSS ယူႇၼႆ SSPP ၶဝ်ႈတဝ် ဢဝ်လွင်ႈတၢင်းမိူၵ်ႈမႆႈၼႆႉ ႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းလႄႈ ပၢတ်ႈၼၼ်ႉ ဢၼ်လႆႈပၢႆႈပႅတ်ႈၼၼ်ႉ ၼပ်ႉႁူဝ်ႁဵင်မၼ်းၶႃႈၼႃႇ ၼပ်ႉႁူဝ်ႁဵင်မၼ်းၶႃႈ ပီႈၼွင်ႉၼႃႇ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း တေၵဵပ်းဢဝ်ၶၢဝ်ႇပွတ်းပွတ်းၼႆႉသေ မႃးတေႃႉတႆႇၶႆႈၼႄပီႈၼွင်ႉၶဝ်ၵႂႃႇ။ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။